ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တၼ်ႇႁႃႇမူတ်း တုၵ်ႉၶသုတ်း ႁေႃးဝႆႉမိူဝ်ႈဝၼ်းထီႉ 13 လိူၼ်ဢေႃးၵၢတ်ႉ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၶၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်ၼႃႇ။ ပေႃးယဝ်ႉၼႆယဝ်ႉ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေၼၼ်ႉ မၼ်းၽုတ်းပေႃႇၶိုၼ်ႈပႆမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ တီႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးတေႃႇထိုင်မိူဝ်ႈလဵဝ် တီႈဢၼ်ႁဝ်းထၢင်ႇဝႃႈပဵၼ်ၶွင်ႁဝ်း ပဵၼ်တူဝ်ႁဝ်း မီးႁဝ်းၼၼ်ႉ ၸွင်ႇမၼ်းဢုပ်ႉပိူင်ႇၽွင်းငမ်းလႆႈယူႇႁႃႉၼႆ။ ဢၼ်မၼ်းႁၼ်ငၢႆႈႁၼ်ၽႂ်းၼၼ်ႉၼၼ်ႉ လူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉယႃႇပေႁႂ်ႈဢွၵ်ႇတူၺ်းၼႆ တေႁဵတ်းလႆႈဢမ်ႇလႆႈၼႆ၊ ဢွၵ်ႇယဝ်ႉယႃႇပေႁႂ်ႈၶဝ်ႈတူၺ်းၼႆ၊ ပွင်းယဝ်ႉယႃႇပေႁႂ်ႈမၼ်းဝႅပ်ႈ ဝႅပ်ႈယဝ်ႉယႃႇပေႁႂ်ႈမၼ်းပွင်းတူၺ်းၼႆ တေႁဵတ်းလႆႈဢမ်ႇလႆႈၼႆ။ ပေႃးၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉ ဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆၼႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈၼႃႇ။ တၢင်းလင်ပူၼ်ႉမႃးၵေႃႈ ၵိူတ်ႇယဝ်ႉတၢႆ ဢမ်ႇမူႉၵႃႈႁိုဝ်။ တၢင်းၼႃႈၼၼ်ႉၼႆၵေႃႈ သမ်ႉတေလႆႈတၢႆၶိုၼ်းမၢၼ်ႇမၢၼ်ႇ။ ပေႃးဝႃႈယင်းမီးလွင်ႈတၢင်းၵိူတ်ႇယဝ်ႉတၢႆတိၵ်းတိၵ်းၼႆ တုၵ်ႉၶဢၼ်ဝႃႈၼၼ်ႉ တေဢမ်ႇပူၼ်ႉလႆႈပွၵ်ႈ တေလႆႈတုၵ်ႉၶတိၵ်းတိၵ်းဢႃႈ။ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉယႃႇ ႁဝ်းဢမ်ႇလိူၵ်ႈၵိူတ်ႇလႆႈ။ ၵူၼ်းႁဝ်းၼႆႉ ပေႃးလိူၵ်ႈၵိူတ်ႇလႆႈၼႆၵေႃႈ ၶႂ်ႈလိူၵ်ႈၵိူတ်ႇတီႈဢၼ်ၶႅမ်ႉၶႅမ်ႉလီလီ။ ၵူၺ်းၵႃႈ မၼ်းလိူၵ်ႈၵိူတ်ႇလႆႈသေတႃႉၼႆၵေႃႈ တၢၼ်ႇႁဝ်းတေလိူၵ်ႈပဵၼ်ၼႆလႆႈ သဵၼ်ႈတၢင်းႁဝ်းတေၵႂႃႇၼႆႉ မီးယူႇႁႃႈသဵၼ်ႈၼႃႇ။ သဵၼ်ႈတၢင်းတၢင်းတႂ်ႈ သဵၼ်ႈတၢင်းၼိဝ်ႉၵွႆၼၼ်ႉ သဵၼ်ႈတၢင်းၼိဝ်ႉၼၢင်း သဵၼ်ႈတၢင်းၼိဝ်ႉၵၢင် သဵၼ်ႈတၢင်းၼိဝ်ႉၸီႉ သဵၼ်ႈတၢင်းၼိဝ်ႉပူဝ်ႇ မၼ်းမီးဝႆႉႁႃႈသဵၼ်ႈ။ သဵၼ်ႈတၢင်းၼိဝ်ႉၵွႆ မၼ်းပဵၼ်သဵၼ်ႈတၢင်းတၢင်းတႂ်ႈ။ သဵၼ်ႈတၢင်းတၢင်းတႂ်ႈၼႆႉ ဢဝ်သင်ဢွၼ်ႁူဝ်ထူၼ်းၼႃႇလႃႇ။ ဢဝ်လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢၵုသူဝ်ႇ ၵႃႇယတုၸရိၵ်ႈသၢမ် ဝၸီႇတုၸရိၵ်ႈသီႇ မၼေႃးတုၸရိၵ်ႈသၢမ် ဢဝ်ဢၼ်ၼႆႉဢွၼ်ႁူဝ်လႄႈ ႁဵတ်းၵၢၼ်ၵႂႃႇ ၵႂႃႇၵၢၼ် ဢပႄႇသီႇၽုမ်ႇမိၼႆႉ ႁွင်ႉဝႃႈ သဵၼ်ႈတၢင်းတႃႇတေၵႂႃႇတၢင်းတႂ်ႈ။ သဵၼ်ႈတၢင်းၼိဝ်ႉၼၢင်းၼႆႉ တႃႇတေပဵၼ်ၵူၼ်းၼၼ်ႉၼႃႇ တေလႆႈမီးသိၼ်ၼၼ်ႉၼႃႇ တီႈၵႄႇသုတ်းမၼ်း တေလႆႈမီးသိၼ်သီႇႁႃႈ သိၼ်ႁႃႈသိၼ် သီႇလႁႃႈသဵၼ်ႈၼၼ်ႉ တေလႆႈမီးၼႆႉ ၸင်ႇတေၶိုၼ်းၵိူတ်ႇပဵၼ်ၵူၼ်းဝႃႈ။ ၵမ်းၼႆႉ တႃႇတေၵႂႃႇပဵၼ်ၽီၼႆႉ တေလႆႈမီးသိၼ်သီႇလယဝ်ႉၼႆႉ။ ဢမ်ႇၵႃးၼႆ တေလႆႈမီးလွင်ႈတၢင်းလူ ႁၵ်ႉပိူၼ်ႈ မီးမဵတ်ႉတႃႇၵရုၼႃႇၼိူဝ်ပိူၼ်ႈ မေႃယိုၼ်ႈမေႃပၼ် မေႃၸွႆႈမေႃလိူဝ်ပိူၼ်ႈ ဢမ်ႇႁၼ်သုၼ်ႇတူဝ်ၸဝ်ႈၵဝ်ႇ ဝူၼ်ႉတႃႇၵူၼ်းတင်းၼမ်ၼႆ ၼႆႉတႃႇတေၵႂႃႇပဵၼ်ၽီမိူင်းၶူင်း ၼိုင်ႈၶူင်းထိုင်ႁူၵ်းၶူင်းၼႆႉၼႃႇ။ ဢၼ်ၼႆႉပဵၼ်သဵၼ်ႈတၢင်းၼိဝ်ႉၵၢင်ၼႆႉ။ သဵၼ်ႈတၢင်းၼိဝ်ႉၸီႉၼၼ်ႉ ပဵၼ်သဵၼ်ႈတၢင်းတႃႇတေႁဵတ်းသမထ 40 ၼႆႉၼႃႇ။ ဢၼုသတိ 10၊ ဢသုၽ 10၊ ၵသႅင်း 10၊ ၽုမ်ႇမဝိႁၢၼ်သီႇ၊ ဢရုပ်ႈသီႇ၊ ဢႃႇႁႃႇရပတိၵုၼ်းၼိုင်ႈ ၸႃႉၵႂႃႇၸိူင်ႉၼႆ ၼႂ်းဢႃႇၼႃႇပႃႇၼသတိၸိူင်ႉၼႆ မီးယူႇ 40 ၼႆႉ ပဵၼ်သဵၼ်ႈတၢင်းၼိဝ်ႉၸီႉၼႆႉ။ ၵူၺ်းၵႃႈ သဵၼ်ႈတၢင်းသီႇသဵၼ်ႈၼႆႉ ႁဵတ်းၸိူင်ႉၵေႃႈ မၼ်းတိုၼ်းပွၵ်ႈၶိုၼ်းတၢင်းလင်တိၵ်းတိၵ်း။ သဵၼ်ႈတၢင်းဢၼ်တုၵ်ႉၵတိသီႇပုင်ႇၼၼ်ႉ မၼ်းႁဵတ်းငၢႆႈၼႃႇ တႃႇတေၵႂႃႇတၢင်းတႂ်ႈၼႆႉ။ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉၵေႃႈ ယိင်ႈယၢပ်ႇသိုဝ်ႈၼႆႉ တေလႆႈမီးသိၼ်သီႇလႁႃႈသဵၼ်ႈ ထိုင်ပဵၼ်သိၼ်ပၵတိသိၼ်ယူႇသေႇသေႇ တေလႆႈၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၼၼ်ႉၼႃႇ။ တႃႇတေၶိုၼ်းၵိူတ်ႇပဵၼ်ၽီၼႆႉ တေလႆႈမီးၸႂ်မဵတ်ႉတႃႇၵရုၼႃႇ မီးၸႂ်ဢီးလူပိူၼ်ႈ ၸွႆႈလိူဝ်ပိူၼ်ႈ ၸွႆႈထႅမ်ပိူၼ်ႈ ဢမ်ႇႁဵၼ်းၵႄႇတူဝ်ၸဝ်ႈၵဝ်ႇၼႆႉ ဢဝ်လွင်ႈၸႃႇၵ လွင်ႈလူႇ လွင်ႈတၢၼ်း လွင်ႈၸွႆႈလိူဝ် သဵၼ်ႈတႃႈသဵၼ်ႈတၢင်း ၵႂႃႇတီႈယူႇတီႈသဝ်း လွင်ႈၵႂႃႇလွင်ႈပႆ ၸိူဝ်းၼႆႉ မၼ်းပဵၼ်သဵၼ်ႈတၢင်း တႃႇတေၶိုၼ်ႈၵႂႃႇပဵၼ်ၽီ ပဵၼ်ၶုၼ်ၽီၼၢင်းၽီၼႆႉ။ သဵၼ်ႈတၢင်းတႃႇတေလႆႈသမထၽႃႇဝၼႃႇၼႆႉၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ ၼႆႉပဵၼ် ၼႂ်းသုၵတိ သွင်ပုင်ႇ ၼႂ်းသုၵတိသွင် မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်းၼၼ်ႉၼႃႇ ႁွင်ႉဝႃႈသုၵတိ။ ဢတုၵ်ႉၶမသုၶ ပုင်ႇ 15 ၼႆႉ ႁွင်ႉမိူင်းသၢင် ပထမ တုတိယ တတိယ ၸတုတ်ႉထ မႁႃႇပြမ်ႇမႃႇ ပရူဝ်ႇႁိတၵႂႃႇ ၼေႇသၺ်ႇၺႃႇ ၼသၺ်ႇၺႃႇယတၼၵႂႃႇ။ ဢၼ်ၼႆႉပဵၼ်သဵၼ်ႈတၢင်းၼိဝ်ႉၸီႉ ၼႆႉပဵၼ်သဵၼ်ႈတၢင်းပုထုၸၼႃႇ ပဵၼ်သဵၼ်ႈတၢင်းတႃႇတေၵိူတ်ႇတၢႆယူႇတိၵ်းတိၵ်းၼႆႉ ႁွင်ႉဝႃႈ ၵေႃႈၼႂ်းသဵၼ်ႈတၢင်းၼိဝ်ႉပူဝ်ႇႁဝ်းၼၼ်ႉၼႆႉ ပဵၼ်သဵၼ်ႈတၢင်းဢရိယႃႇၼႆႉ ဢၼ်ႁဝ်းႁဵတ်းၵၢၼ်ၽွင်းယၢမ်းလဵဝ်ၼႆႉ ပဵၼ်သဵၼ်ႈတၢင်းဢရိယႃႇ။ သဵၼ်ႈတၢင်းတႃႇတေလႆႈမၵ်ႉတြႃးၽူဝ်ႇတြႃးၼႆႉ တႃႇတေလႆႈမၵ်ႉတြႃးၽူဝ်ႇတြႃးၼၼ်ႉၼႆႉၵေႃႈ တေလႆႈႁူႉသဵတ်ႈၸႃႇတြႃးၼႆႉ မၼ်းၸင်ႇတေလႆႈ။ သဵတ်ႈၸႃႇတြႃးၼၼ်ႉ မၼ်းပဵၼ်ဢၼ်မၢၼ်ႇမႅၼ်ႈယူႇသီႇပိူင်ၼႆႉ ဢၼ်ႁဝ်းဢွၼ်ၵၼ်ႁဵတ်းယူႇၼႆႉ။ ၸင်ႇဝႃႈ ဢၼ်ႁဝ်းဝူၼ်ႉၶူၼ်ႉၶႆႈတူၺ်းၼႂ်းတူဝ်ၼၼ်ႉၼႆႉၵေႃႈ မၼ်းပဵၼ်တူဝ်တုၵ်ႉၶၼႃႇၼႆႉၼႃႇ ၶႂ်ႈဝႃႈၸိူင်ႉၼႆ။ ယႃႇပေထၢင်ႇဝႃႈ မၼ်းပဵၼ်ဢၼ်ပျေႃႇဢၼ်မူၼ်ႈသိူဝ်းၼႆႉၼႃႇ မၼ်းပဵၼ်ၵွင်တုၵ်ႉၶၼႆႉၼႆႉ။ ယႃႇပေယူႇဢဝ်ၵိၼ်ဝၢၼ် ယႃႇပေယူႇၸရိူဝ်ႈၸရႃႇၼႆႉၼႃႇ။ ဢၼ်ႁဝ်းၵိူတ်ႇမႃးၼႆႉ မၼ်းပဵၼ်ၵွင်တုၵ်ႉၶလူင်တႄႉတႄႉ။ ထဝ်ႈမႃးၼႆႉၵေႃႈပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်မႃးၼႆႉၵေႃႈပဵၼ်တုၵ်ႉၶ၊ တၢႆၼႆႉၵေႃႈပဵၼ်တုၵ်ႉၶ။ လႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈၼႆႉ ၽၢတ်ႇလိပ်းၵေႃႈၽၢတ်ႇတၢႆၼႆႉၵေႃႈပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်းၵူၼ်း တီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉၸိူၵ်ႈၼႆႉၵေႃႈပဵၼ်တုၵ်ႉၶ။ ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ ပဵၼ်တုၵ်ႉၶတီႈဢၼ်မၼ်းမီးတႄႉ။ ၼႆႉပဵၼ်ၽွၼ်းဢၵျူဝ်းတုၵ်ႉၶ။ ႁဵတ်ႇႁၢင်ႈဢဝ်ၸွမ်းမၼ်းၼႆႉ လုၵ်ႉတီႈလႂ်မႃးၼႆႉ လုၵ်ႉတီႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈ မိူဝ်ႈသုတ်းမိူဝ်ႈသဵင်ႈ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ ၼုင်ႈယဝ်ႉတိူဝ်ႉယဝ်ႉထီးယဝ်ႉ ၶႂ်ႈၼုင်ႈၶႂ်ႈတိူဝ်ႉၶႂ်ႈထီးထႅင်ႈ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်းႁိုဝ်ပွၵ်ႈ။ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ။ ႁူသမ်ႉၸၢင်ႈထွမ်ႇဢၼ်ၽိတ်း၊ တႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူလင်ၸၢင်ႈၼူမ်ဢၼ်ၽိတ်း၊ လိၼ်ႉသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈႁဵတ်းဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်း။ ၼႆႉၵေႃႈ ပိူဝ်ႈတၼ်ႇႁႃႇ ၵိလေႇသႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇ မိူဝ်ႈသုတ်း မိူဝ်ႈတိူၵ်ႈ။ ၼႂ်းတၼ်ႇႁႃႇ ဢဝ်လေႃးၽ တေႃးသ မေႃးႁ မႃႇၼ ဢွၼ်ႁူဝ် ႁဵတ်းႁၢင်ႈသၢင်ႈပွင်ၵႂႃႇ ဢမ်ႇမီးမိူဝ်ႈဢိမ်ႇမိူဝ်ႈတိူဝ်ႇ။ ၽူၼ်တူၵ်းမႃးယူႇ 7 ပီ 7 လိူၼ် 7 ဝၼ်းၼႆႉ ၼမ်ႉပၢင်ႇလၢႆႇလူၼ်ႉၽင်ႇမီးၼႆႉၼႃႇ ဢႃႇသူပ်းၵိၼ်ဢဝ်တိၵ်းတိၵ်း ၼႆႉႁွင်ႉဝႃႈ လေႃးၽၼၼ်ႉၼႃႇ။ ၶိုဝ်းဝႃႈ သုတ်းၼႆႉ ဢမ်ႇသုတ်းလႆႈသေပွၵ်ႈ ဢမ်ႇသဵင်ႈလႆႈသေပွၵ်ႈဝႃႈ လေႃးၽ ပေႃးတေဝႃႈတႄႉၼႆႉ ၽြႃးပဵၼ်ၸဝ်ႈတႅၵ်ႈၼိူဝ် ဢဝ်လွႆသဝ်မိူင်းဢၢပ်ႈပၼ်ၵေႃႈ ယင်းဢမ်ႇပေႃးတိူဝ်ႉဝႃႈ။ လွႆသဝ်မိူင်းၼႆႉ ဢဝ်ပဵၼ်ၶမ်းသဵင်ႈသဵင်ႈဢႃႈ ပဵၼ်ၵႅဝ်ႈ ပဵၼ်ၶမ်း ပဵၼ်ငိုၼ်းသဵင်ႈသဵင်ႈဢႃႈ ဢဝ်ပၼ်ၼႆႉ ပေႃးယဝ်ႉႁႃႉၼႆ ဢမ်ႇပေႃးဢႃႈ။ တေႃႇထိုင်ပေႃးသဵင်ႈဝႃႈၵေႃႈ ဢမ်ႇပႆႇပေႃးတိူဝ်ႉဝႃႈ ဢမ်ႇပႆႇဢိမ်ႇပႆႇတိူၵ်ႈတိူဝ်ႉဝႃႈ ၼႆႉ မၼ်းပဵၼ်တၢၼ်ႇၼၼ်ႉဝႃႈ။ လူၼမ်ႉပၢင်ႇလၢႆႇၼႆႉ ယႂ်ႇၵႂၢင်ႈပေႃးၵႃႈႁိုဝ် ၽူၼ်တူၵ်းမႃးယူႇ ဢၼ်ဝႃႈ 7 ပီ 7 လိူၼ် 7 ဝၼ်းၼႆႉ လူၼ်ႉၼႆႉ ဢမ်ႇမီးၼႃႇ လူၼ်ႉၽင်ႇဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈတၼ်ႇႁႃႇ ၵိလေႇသႃႇ ဢွၼ်ႁူဝ်လႄႈ ႁွင်ႉဝႃႈ ၼႆႉမၼ်းပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢၵျွင်းတုၵ်ႉၶလူင်ၼႆႉ မၼ်းပဵၼ်ၵူႈၵၼ်ၼႃႇ။ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ၽွၼ်းဢၵျူဝ်း တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ဢမ်ႇမီးမိူဝ်ႈသုတ်းမိူဝ်ႈတိူၵ်ႈၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ မီးၼႆႉ ပဵၼ်တီႈလႂ်လႃႇ ပဵၼ်ၼိပ်ႉပၢၼ်ႇ။ တေလႆႈႁဵတ်းႁိုဝ်လႃႇ ပေႃးၼၼ်ၼႆ တေလႆႈႁဵတ်းၵၢၼ်မၼ်းၼႆႉ ၵၢၼ်ဢၼ်တႃႇတေႁဵတ်းၵၢၼ်မၼ်းၼႆႉ တေလႆႈႁဵတ်းၸိူင်ႉႁိုဝ်လႃႇၼႆ တေလႆႈႁဵတ်းပိင်ႇၺႃႇ သီႇလ သမႃႇထိၼႆႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ် ဢဝ်ၺၢၼ်ႇပိင်ႇၺႃႇၼမ်းၼႃႈတင်းသဵင်ႈ ထိင်းသူပ်း ထိင်းတူဝ် ထိင်းၸႂ် သိၼ်သီႇလ တၢင်းၶတ်းၸႂ် သတိတိုၼ်ႇႁူႉတူဝ်ဝႆႉသေႇသေႇ တင်ႈမၼ်ႈဝႆႉ ဢမ်ႇသၼ်ႇၶွင်ႈ ယုၵ်ႉယၢႆႉၶၢႆႉၼိုင် ႁွင်ႉဝႃႈ သမႃႇထိ။ ဢၼ်ၼႆႉသၢမ်တူဝ်ၼႆႉ ပိင်ႇၺႃႇ သီႇလ သမႃႇထိၼႆႉ ပဵၼ်သဵၼ်ႈတၢင်းသၢႆၵၢင် ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်ႁဵတ်ႇတႃႇတေလႆႈမၵ်ႉလႆႈၽူဝ်ႇ ပဵၼ်ႁဵတ်ႇသုၶ။ ဢဝ်ႁဵတ်ႇသုၶ တေႃႇတိုၵ်းသႂ်ႇႁဵတ်ႇတုၵ်ႉၶၼၼ်ႉၼႃႇ။ ပေႃးဝႃႈႁဵတ်ႇတုၵ်ႉၶၼၼ်ႉ လပ်းသုတ်းသဵင်ႈၵႂႃႇၼႆၵေႃႈ ၽွၼ်းတုၵ်ႉၶဢၼ်ၵိူတ်ႇထဝ်ႈပဵၼ်တၢႆၼၼ်ႉၵေႃႈ သဵင်ႈၵႂႃႇ။ ၶဝ်ႈၵႂႃႇတီႈပဵၼ် ၼိရေႃးထသဵတ်ႈၸႃႇ ၽွၼ်းဢၵျူဝ်းသုၶ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇပဵၼ်သင် ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၵေႃႈ တေဢမ်ႇတုၵ်ႉၶထႅင်ႈ။ ဢၼ်ၼႆႉႁွင်ႉ ဢရိယသဵတ်ႈၸႃႇသီႇ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇသီႇပိူင်ၼႆႉ။ ၵွပ်ႈၼၼ် ဢၼ်တီႈႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် တင်ႈတႄႇႁူဝ်ပိုင်းငဝ်းမၼ်းၼၼ်ႉ ဢၼ်ၼႆႉမၼ်းပဵၼ်သဵၼ်ႈတၢင်း တႃႇတီႈႁဝ်းမီးလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ၼႂ်းဝူၼ်ႉဢၼ်မၢၼ်ႇမႅၼ်ႈၼႃႇ မၼ်းပဵၼ်သဵၼ်ႈတၢင်း ၼင်ႇလႄႈ ႁဝ်းပေႃးတေထၢင်ႇဝႃႈပဵၼ်ႁဝ်းမီးႁဝ်းၼၼ်ႉ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်ၶွင်တုၵ်ႉၶၵူၺ်းၼႆႉ ယႃႇပေမီးၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ယဝ်ႉၼႆႉ။ ၼင်ႇလႄႈ တၼ်ႇႁႃႇႁဝ်းမၼ်းတေတူၵ်းပုတ်းၶၢတ်ႇၵႂႃႇၼၼ်ႉၼႆၵေႃႈ ႁဝ်းၵေႃႈႁႃလၢႆးမၼ်းၵူႈၸိူဝ်ႉၵူႈလွင်ႈ။ ၼင်ႇလႄႈ မၼ်းပေႃးတေဢိမ်ႇတေဝိူဝ်ႇတေတိူၵ်ႈ လွင်ႈသၽႃႇဝပိူင်တႄႉ တီႈမၼ်းပျေႃႇ တိုၼ်းဝၼ်းတိုၼ်းဝၼ်း မၼ်းၼႄႁၢင်ႈၽၢင် တိုၼ်းဝၼ်းတိုၼ်းဝၼ်း တိုၼ်းဝူင်ႈတိုၼ်းဝူင်ႈ တိုၼ်းလိူၼ်တိုၼ်းလိူၼ်ၼႆႉ မၼ်းတိုၼ်းၼႄႁၢင်ႈၽၢင်မၼ်းဝႆႉယူႇသေႇသေႇ။ မၼ်းၼႄႁၢင်ႈၽၢင်တီႈဝႃႈ မၼ်းမၼ်ႈၵိုမ်းၼႃႇၼႆႉ မၼ်းၵိုမ်းယူႇတိၵ်းတိၵ်းၼႃႇၼႆႉ မဵဝ်းဢၼ်မၼ်ႈၵိုမ်း မဵဝ်းတီႈမၼ်းၵိုမ်း မဵဝ်းတီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈ သၼ်ႇတတိယူႇၼႆႉ မၼ်းတေၸၢင်ႈဢဝ်တီႈလႂ် တေဢဝ်ၸိူင်ႉလႂ်ပဵၼ်ဢၼ်ၼမ်ႉ တေဢဝ်ဢၼ်လႂ်ပဵၼ်ၵႅၼ်ႇပဵၼ်သၢၼ်မၼ်းတႄႉ ဢမ်ႇမီးၼႆႉ။ ယႃႇပေလူင်တူဝ်လိုမ်းၶိင်းလႄႈ ယႃႇပေယူႇၸရိူဝ်ႇၸရႃႇလႄႈ ယႃႇပေပွႆႇၼိူဝ်ႉပွႆႇတူဝ် ပူၼ်ႉမိုဝ်ႉပူၼ်ႉဝၼ်း ပူၼ်ႉလိူၼ်ပူၼ်ႉပီၵႂႃႇ တေလႆႈႁၼ်သၽႃႇဝပိူင်တႄႉတီႈမၼ်းပဵၼ်။ သၽႃႇဝပိူင်တႄႉတီႈမၼ်းပဵၼ်ၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆႉ ႁဝ်းၵၢၼ်ႉလုမ်းလႃးမၼ်းလီ ပွတ်ႈသုၵ်ႈသီထူဝ်း ၼုင်ႈႁူမ်ႇပၼ်မၼ်းဝႆႉ ၵူဝ်မၼ်းၵတ်း ၵူဝ်မၼ်းမႆႈ ၵူဝ်မၼ်းၶႆႈ ၵူဝ်မၼ်းၼၢဝ် ၸိူင်ႉၼႆ ႁဝ်းၵၢၼ်ႉႁၵ်ႉမၼ်းယူႇ။ ၵူၺ်းၵႃႈ မၼ်းမီးသွင်ပိူင်ၼႆႉၼႃႇ၊ ဢွၼ်ႁႂ်ႈမၼ်းလီၵေႃႈလီယူႇ၊ ဢွၼ်ႁႂ်ႈမၼ်းႁၢႆႉၵေႃႈ မၼ်းလီႁၢႆႉ၊ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ ၶိူင်ႈတိုဝ်းၵမ် တႃႇတေၵႂႃႇၼင်ႇၵဝ်ႇ။ ၼႆႉ ပေႃးဝႃႈႁဝ်းႁူႉဝႃႈ မၼ်းဢမ်ႇၸႂ်ႈသေတႃႉၵေႃႈ မၼ်းသမ်ႉပဵၼ်တီႈပိုင်ႈဢိင် တႃႇတေဢွၼ်ႁႂ်ႈႁဝ်းႁဵတ်းလွင်ႈတၢင်းလီလႆႈၼမ်ၼမ်မူတ်းၼႆၵေႃႈ ပေႃးႁဝ်းတေႁဵတ်းတြႃးမႃးၼႆႉ ႁဝ်းတေႁတ်းၸုၼ်ႉတူဝ်ႁဝ်းလႆႈ၊ ႁဝ်းတေဢမ်ႇႁၵ်ႉတူဝ်ၵူဝ်တၢႆပူၼ်ႉတီႈၼၼ်ႉၼႃႇ။ ပေႃးဝႃႈမၼ်းဢမ်ႇၸႂ်ႈၶွင်ႁဝ်းတႄႉၵေႃႈ ၸွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ ဢၼတ်ႉတ။ တီႈယဝ်ႉယဝ်ႉ မၼ်းၵေႃႈ မုၵ်ႉၸုႁူဝ်မူတ်းမူတ်းသဵင်ႈသဵင်ႈၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၼႃႇ။ ဢၼ်တေၸိၵ်းႁူဝ်တေႃႇပၢႆတိၼ်ၼႆႉ သွင်မႃး ယူႇၸႂ်ပူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆၵေႃႈ ႁိုဝ်ႁူႉႁၼ်တွင်း ၸွမ်းၸႂ်တီႈမၼ်းပဵၼ်ယူႇ ၼႆ ႁဝ်းတေၵႂႃႇၸီႉသင်ႇ ဢုပ်ႉပိူင်ႇႁႂ်ႈမၼ်းၵိုတ်း ႁႂ်ႈမၼ်းပေႃးၵွၼ်ႇလႄႈၼႆ မၼ်းဝႃႈလႆႈ။ ၵေႃႈႁႂ်ႈႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇၵူၺ်း။ မၼ်းၽူင်ႉပိဝ်တၢင်းလင်ၵေႃႈ ႁူႉဝႃႈမၼ်းၽူင်ႉပိဝ်တၢင်းလင်၊ မၼ်းၽူင်ႉပိဝ်တၢင်းၼႃႈၵေႃႈ ႁူႉဝႃႈမၼ်းၽူင်ႉပိဝ်တၢင်းၼႃႈ၊ ဢၼ်မၼ်းဢမ်ႇဝူၼ်ႉသင်လႃးလႃးၼႆၵေႃႈ ႁူႉဝႃႈမၼ်းဢမ်ႇဝူၼ်ႉသင်လႃးလႃး။ တီႈမၼ်းၽူင်ႉၽူင်ႉပိဝ်ပိဝ် ဢမ်ႇမီးၶွပ်ႇမီးလႅၼ်ၵေႃႈ ႁူႉဝႃႈမၼ်းၽူင်ႉၽူင်ႉပိဝ်ပိဝ် ဢမ်ႇမီးၶွပ်ႇမီးလႅၼ်။ ၵူၺ်းၵႃႈ တီႈလႆႈဢဝ်ၺၢၼ်ႇသမႃႇတိထိ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇ ၸွမ်းႁူႉၸွမ်းႁၼ်၊ ဢဝ်ၺၢၼ်ႇတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇၸွမ်းတႅတ်ႉတတ်း တီႈမၼ်းႁူႉႁၼ်ၼၼ်ႉ ႁၼ်သင်ၼႆ ႁၼ်ၸႂ်တီႈမၼ်းၽူင်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ သမ်ႉၶိုၼ်းသွၼ်ၸႂ်ၶိုၼ်းဝႃႈ တၢင်းလင်ပူၼ်ႉမႃးၼႆႉ မၼ်းသုတ်းသဵင်ႈယဝ်ႉလူးၼႆ မိူၼ်ၵူၼ်းတၢႆၵၼ်ၼႃႇ တေၵႂႃႇဝူၼ်ႉသင်တိၵ်းတိၵ်းလႃႇ တေမီးဢၵျူဝ်းသင်ၼႆ ၸွင်ႇမၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၵေႃႈဢမ်ႇၸႂ်ႈၼၼ်ႉၼႃႇ။ ၼႆႉ ႁႂ်ႈႁဝ်းႁၼ်ဝူၼ်ႉၸိူင်ႉၼႆ။ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၵူၼ်းၼွၼ်းလပ်းၼၼ်ႉၼႃႇ မိူဝ်ႈၽုၵ်ႈမိူဝ်ႈႁိုဝ်း တေပဵၼ်ႁိုဝ် ၸွင်ႇတေလၢမ်းလႆႈၵေႃႈဢမ်ႇၸႂ်ႈ။ ဢၼ်မၼ်းဝူၼ်ႉသင်လႃးလႃးၼႆႉ ဢဝ်သမ်ႉႁႃသင်လႃႇ မိူၼ်ၵူၼ်းတႃမွတ်ႇ ပဵၼ်ၸႂ်ႁိုဝ် ဢၼ်ႁၼ်သင် ဢမ်ႇႁဵတ်းၵၢၼ်သင်ၼႆႉ တီႈမၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼႆႉ ယွၼ်ႉပိူဝ်ႈသင်လႃႇၼႆ ၵမ်းလိုၼ်းသုတ်းမႃး မၼ်းသမ်ႉၶိုၼ်းမီးၶေႃႈထၢမ်မႃး ယွၼ်ႉပိူဝ်ႈသင်ၼႆ ပဵၼ်ၼႆ ၵွပ်ႈပိူဝ်ႈသင် သမ်ႉတေလႆႈႁဵတ်းႁိုဝ် ဢမ်ႇပေႃးၶႂ်ႈၶၢမ်ႇလႆႈ တေလႆႈႁဵတ်းၸိူင်ႉႁိုဝ်လႃႇ ၸိူင်ႉၼၼ်ၼႆႉ တေလႆႈဝူၼ်ႉတႅပ်းတတ်းၸိူင်ႉႁိုဝ်။ ၸႂ်တီႈမၼ်းႁူႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းၽူင်ႉပိဝ် ၵူႈၸိူဝ်ႉၵူႈလွင်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်း ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၼင်ႇႁိုဝ်မၼ်းတေဢမ်ႇၽူင်ႉပိဝ်ၼႆႉ တေႃႇတႄႉႁဵတ်းလႆႈယူႇ။ တေႃႇတႄႉႁဵတ်းလႆႈၸိူင်ႉႁိုဝ်ၼႆ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမူၺ်ႈမႃးၼႆၵေႃႈ ႁဝ်းမီးလွင်ႈတၢင်းယိူၼ်ႉ ၸွင်ႇဝႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ၊ ပေႃးၸဵပ်းၵိူတ်ႇ ပေႃးတုၵ်ႉၶၵိူတ်ႇမႃးၼႆ ၸႂ်ၼႆႉ မၼ်းထိုင်တေၸူႉ ဢၼ်ၼမ်ၼႆႉ မၼ်းတေပဵၼ်ၵေႇမႃး၊ ဢၼ်ၵေႇၼႆႉၵေႃႈ ၶႅၼ်းတေပဵၼ်ဢၼ်ၼိုင်ႈဢၼ်လဵဝ်မႃးၼႆ။ ပေႃးပဵၼ်ၼၼ်ၼၼ်ႉ ႁဝ်းဝူၼ်ႉလွင်ႈတြႃးၵေႃႈ မၼ်းတေငၢႆႈ၊ မၼ်းလႆႈၵႂႃႇႁႃလၢႆလၢႆဢၼ် လႆႈဝူၼ်ႉလၢႆလၢႆဢၼ်၊ ဝူၼ်ႉဢၼ်ၼိုင်ႈဢၼ်လဵဝ်ၼႆႉ ငၢႆႈလိူဝ်သေ တေၵႂႃႇဝူၼ်ႉလၢႆၸိူဝ်ႉလၢႆလွင်ႈ တေၵႂႃႇတတ်းလၢႆၸိူဝ်ႉလၢႆလွင်ႈၼႆႉ မၼ်းႁိူဝ်ႉ မၼ်းယၢပ်ႇ။ မႃးတတ်းဢၼ်ပွၵ်ႈလဵဝ်ၵမ်းလဵဝ် တတ်းဢၼ်လဵဝ်ၵမ်းလဵဝ် တတ်းၸုမ်းလဵဝ်ၵမ်းလဵဝ်ၼႆႉ မၼ်းၵေႃႈယဝ်ႉ မၼ်းဢမ်ႇလႆႈသုၵ်ႉသၵ်ႉသင်။ ၵူၺ်းၵႃႈ မၼ်းတေလႆႈမီးလွင်ႈတၢင်းယိူၼ်ႉတူၺ်းၵႂႃႇ ႁၼ်ၵႂႃႇတူၺ်းၵႂႃႇ။ ပေႃးဢမ်ႇမီးလွင်ႈတၢင်းယိူၼ်ႉၼႆၵေႃႈ မၼ်းၵေႃႈသမ်ႉၶိုၼ်းတေတႅၵ်ႇ ၸႅၵ်ႇၽႄၶိုၼ်း လၢႆလၢႆတီႈ လၢႆလၢႆတၢင်း လၢႆလၢႆပုၼ်ႈပႅတ်ႈၵႂႃႇ။ ၵေႃႈၼႆ သၢမ်မႃးၼႆႉ မိူၼ်ၼင်ႇၶဝ်ဝႃႈမႃးၼၼ်ႉၼႃႇ လွင်ႈတူဝ်လွင်ႈၸႂ်ႁဝ်းၼႆႉ လွင်ႈပႅဝ်ႇၼႆႉ မၼ်းတိုၼ်းမႃးၼႃႇ။ ၼႂ်းလူၵ်ႈလေႃးၵႃႉၼႃႇ မီးယုပ်ႈမီးၼၢမ်ႇ မီးတူဝ်မီးၸႂ်ၵေႃႈ ၼင်ႇႁိုဝ်တီႈတူဝ်ၸဝ်ႈၵဝ်ႇတေပႅဝ်ႇ ၼင်ႇႁိုဝ်တူဝ်ၸဝ်ႈၵဝ်ႇတေမီး လွင်ႈတၢင်းမူၼ်ႈသိူဝ်းၼၼ်ႉၼႆၵေႃႈ မၼ်းၵေႃႈတိုၼ်းၶိုင်ပွင်ၵၢၼ်ယူႇ ၵူႈဝၼ်း ၵူႈဝူင်ႈ ၵူႈလိူၼ် ၵူႈပီယူႇၼႃႇ။ မၢင်ပွၵ်ႈၵေႃႈ ပႅဝ်ႇပႅဝ်ႇမူၼ်ႈမူၼ်ႈသိူဝ်းသိူဝ်းယူႇ၊ မၢင်ပွၵ်ႈၵေႃႈ ၶီၸႂ်မွင်ၸႂ်ဝႆႉယူႇ၊ မၢင်ပွၵ်ႈၵေႃႈ ၶႂ်ႈၶူဝ်ၵေႃႈၶူဝ်ယူႇ၊ မၢင်ပွၵ်ႈ ၶႂ်ႈႁႆႈၵေႃႈႁႆႈဢွၵ်ႇမႃးယူႇ ၸိူင်ႉၼႆ။ တွၼ်ႈၼင်ႇ လွင်ႈပႅဝ်ႇ လွင်ႈမူၼ်ႈ လွင်ႈသိူဝ်း တီႈဢၼ်ႁဝ်းႁႃမႃး ၶၢဝ်းယၢမ်းႁိုင်ၼၼ်ႉ ဢမ်ႇဝႃႈ မိူဝ်ႈလဵၵ်ႉမိူဝ်ႈၼုမ်ႇ တေႃႇထိုင်ထဝ်ႈမႃး တေႃႇထိုင်သမ်ႉတၢႆမႃးၼႆႉ ဢၼ်ပႅဝ်ႇမူၼ်ႈသိူဝ်းသႃႇၸႂ်ၼႆႉ မၼ်းၵိုၵ်းၸွမ်းတူဝ်ႁဝ်းဝႆႉယူႇသေႇသေႇဝႃႈ မိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈဢေႃႈႁႃႉ။ ဝူၼ်ႉထတ်းသၢင်တူၺ်းၼႆႉ ၼိုင်ႈဝၼ်းၼၼ်ႉ ၼိုင်ႈဝူင်ႈၼၼ်ႉ ၼိုင်ႈလိူၼ်ၼၼ်ႉ ပဵၼ်လႆႈယူႇႁႃႉၼႆ မၼ်းတိုၼ်းပဵၼ်လႆႈ ဢၼ်ပႅဝ်ႇမူၼ်ႈသိူဝ်းသႃႇၸႂ်ယူႇသေႇသေႇၼႆႉ။ တွၼ်ႈၼင်ႇ ၼိုင်ႈဝၼ်း ၼိုင်ႈဝၼ်းၵေႃႈ ယင်းမီးလွင်ႈတၢင်းလႅၵ်ႈလၢႆႈယူႇ။ သင်ဝႃႈ မၼ်းပႅဝ်ႇၸွမ်းလုၵ်ႈၸွမ်းလၢၼ်ယူႇသေတႃႉၼႆၵေႃႈ ယေႃးၵႃႇႁႂ်ႈမီးၸၢၵ်ႈ လွင်ႈၼိုင်ႈလွင်ႈၵေႃႈ မၼ်းတိုၼ်းပဵၼ်မႃးၼၼ်ႉၼႃႇ၊ မၼ်းတိုၼ်းၽုတ်းပေႃႇမႃး ႁိုဝ် မၼ်းပဵၼ်ယူႇၼၼ်ႉ။ မၢင်ပွၵ်ႈၵေႃႈ ၸိတ်ႉၸႂ်မွင်ၸႂ်၊ မၢင်ပွၵ်ႈၵေႃႈ ၸူမ်းၸူမ်းသိူဝ်းသိူဝ်း။ ထမ်ႇမတႃႇၶွင်လူၵ်ႈလေႃးၵၼႆႉ ၽႂ်ၵေႃႈတေဢမ်ႇၶႂ်ႈထူပ်းၶႂ်ႈၺႃးၼင်ႇၵဝ်ႇ။ ဢၼ်ၶီၸႂ်မွင်ၸႂ်ၼၼ်ႉ ၽႂ်ၵေႃႈၶႂ်ႈလႆႈၶႂ်ႈႁႃ တီႈတီႈၵူၺ်းၼင်ႇၵဝ်ႇ။ ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼၼ်ႉ ၸင်ႇဝႃႈမၼ်းလႆလွင်ႈၸွမ်းၼမ်ႉ ၼႂ်းလူၵ်ႈလေႃးၵၵေႃႈ လႆလွင်ႈၸွမ်းယူႇ။ ဢၼ်လႆလီ ႁူႉသိုၵ်းဝႃႈ တူဝ်ၸဝ်ႈၵဝ်ႇ ပျေႃႇမူၼ်ႈသိူဝ်းသႃႇၸႂ်ၼႆႉၵေႃႈ ႁဵတ်းသၢင်ႈသၢင်ႈပွင် ၶိုင်ပွင်ၵၢၼ်ဝႆႉယူႇသေႇသေႇၼၼ်ႉၼႃႇ။ မၼ်းသမ်ႉပျေႃႇတႄႉ မၼ်းသမ်ႉပူၼ်ႉတႄႉ တုၵ်ႉၶဝႃႈၼၼ်။ ပေႃးမိူဝ်ႈလႂ် တၼ်ႇႁႃႇၵိလေႇသႃႇ ပႆႇသုတ်းသဵင်ႈၼၼ်ႉ တုၵ်ႉၶဝႃႈၼႆႉ သဵင်ႈႁႃႉၼႆ မၼ်းတိုၼ်းဢမ်ႇသဵင်ႈလႆႈဝႃႈ။ ပေႃးမိူဝ်ႈလႂ် တၼ်ႇႁႃႇၵိလေႇသႃႇ မူတ်း သုတ်းသဵင်ႈၵႂႃႇယဝ်ႉၼႆႉ တုၵ်ႉၶၼႆႉ မၼ်းတေလႆႈသဵင်ႈလႆႈ မၼ်းတေလႆႈသုတ်းလႆႈဝႃႈ။ ၸင်ႇဝႃႈ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမႃးၵိူဝ်ၵေႃႈယဝ်ႉ ၸဵပ်းမႃးၵိူဝ်ၵေႃႈယဝ်ႉ ၶၢၼ်ၸႂ်မႃးၵိူဝ်ၵေႃႈယဝ်ႉ မၼ်းပဵၼ်ဢၼတ်ႉတၵၼ် မၼ်းဢမ်ႇၸႂ်ႈၶွင်ႁဝ်းတႄႉ။ တုၵ်ႉဢမ်ႇၶီ လီဢမ်ႇသိူဝ်း။ ဢၼ်ႁဝ်းမေႃဝူၼ်ႉဝၢင်းၸိူင်ႉၼႆၼႆႉ ပွင်ႇဝႃႈႁဝ်းၽိုၵ်းတႃႇတေတတ်းတၼ်ႇႁႃႇ ၵႂၢမ်းယၢၵ်ႈၶႂ်ႈၶႂ်ႈပဵၼ် ပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇလႄႈ ၽဝ်ဝႆႉၼင်ႇႁိုဝ်လႄႈ တၼ်ႇႁႃႇ တေတူၵ်းပုတ်းၶၢတ်ႇၵႂႃႇၼၼ်ႉ ၼႆႉပွင်ႇဝႃႈႁဝ်းႁဵတ်းၵၢၼ်မၼ်းသေႇသေႇ။ ဢၼ်ႁဝ်းမေႃဝူၼ်ႉမေႃႁၼ်ယူႇၸိူဝ်းၼႆႉၼႆႉ ဢမ်ႇၸႂ်ႈဝႃႈ ဝူၼ်ႉယူႇလွၵ်ႇလွၵ်ႇလၢႆလၢႆ ႁၼ်ယူႇလွၵ်ႇလွၵ်ႇလၢႆလၢႆ လႄႈဝူၼ်ႉၵႂႃႇလႄႈ မၼ်းမီးဢၵျူဝ်းသင်ၼႆ ဢမ်ႇၸႂ်ႈ။ ဢၼ်ႁဝ်းမီးလွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းတတ်းယူႇတိၵ်းတိၵ်းဢႃႈ မၼ်းၵွၵ်းဢွၵ်ႇယူႇတိၵ်းတိၵ်းဢႃႈ။ ႁိုင်ပဵၼ်ႁိုင် ၼမ်ပဵၼ်ၼမ်မႃးၼႆၵေႃႈ တၼ်ႇႁႃႇၼႆႉ မၼ်းတေတူၵ်းပႅတ်ႈ။ ပေႃးဝႃႈတၼ်ႇႁႃႇတူၵ်းသုတ်းသဵင်ႈ ၵဵင်ႈႁၢႆၵႂႃႇယဝ်ႉၼႆၵေႃႈ တုၵ်ႉၶၼႆႉၵေႃႈ မၼ်းတေလႆႈသုတ်းသဵင်ႈၵဵင်ႈႁၢႆၵႂႃႇ။ တူင်ႇဝူင်းလေႃးပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉ မၼ်းတေလႆႈတႅၵ်ႇၵွႆပႅတ်ႈသဵင်ႈသဵင်ႈ ဢမ်ႇပၼ်ယဝ်ႉၼႃႇ။ ပေႃးဢမ်ႇပၼ်ယဝ်ႉၵေႃႈ ပဵၼ်ႁိုဝ်လႃႇ။ ဢဝိၸ်ႉၸႃႇၼိရေႃးထေႃး သင်ႇၶႃႇၼိရေႃးထႃႇ သင်ႇၶႃႇၼိရေႃးထေႃး ဝိၺ်ႇၺၢၼ်ႇၼိရေႃးထႃႇ ၼၼ်ႉၼႃႇ။ ဝိၺ်ႇၺၢၼ်ႇၼိရေႃးထေႃးၼႆႉ ၼႃႇမရူႇၼိရေႃးထႃႇ ၼႃႇမရူႇပႃႇၼိရေႃးထေႃး သလႃႇယတၼၼိရေႃးထႃႇ သလႃႇယတၼၼိရေႃးထေႃး ၽသ်သၼိရေႃးထႃႇ ၽသ်သၼိရေႃးထေႃး ဝေႇတၼႃႇၼိရေႃးထေႃး ဝေႇတၼႃႇၼိရေႃးထႃႇ တၼ်ႇႁႃႇၼိရေႃးထေႃး တၼ်ႇႁႃႇၼိရေႃးထႃႇ ဢုပတၼိရေႃးထေႃး ဢုပတၼိရေႃးထႃႇ ၵမ်ႇမၼိရေႃးထေႃး ဢၸႃႇတိ ဢၸရႃႇ ဢပျႃႇထိ ဢမရၼ။ ပေႃးဢၼ်ၼိုင်ႈလပ်းၵေႃႈ ဢၼ်ၼိုင်ႈၵေႃႈလပ်း၊ ဢၼ်ၼိုင်ႈလပ်းၵေႃႈ လပ်းၵႂႃႇတိၵ်းတိၵ်း။ ပေႃးလွင်ႈတၢင်းၽၢၼ်ၽိတ်းလပ်းၼႆၵေႃႈ ဝိၺ်ႇၺၢၼ်ႇၼၼ်ႉၵေႃႈလပ်း၊ သင်ႇၶႃႇရၼၼ်ႉၵေႃႈလပ်း၊ သင်ႇၶႃႇရလပ်းၵေႃႈ ဝိၺ်ႇၺၢၼ်ႇလပ်း၊ ဝိၺ်ႇၺၢၼ်ႇလပ်း ၼၢမ်ႇရုပ်ႈၵွႆပႅတ်ႈ၊ ၼၢမ်ႇရုပ်ႈၵွႆပႅတ်ႈ သလႃႇယတၼၵွႆပႅတ်ႈ၊ သလႃႇယတၼၵွႆပႅတ်ႈယဝ်ႉၼႆၵေႃႈ ၽသ်သၵွႆ၊ ၽသ်သၵွႆပႅတ်ႈၼႆၵေႃႈ ဝေႇတၼႃႇၵွႆပႅတ်ႈ၊ ဝေႇတၼႃႇၵွႆပႅတ်ႈယဝ်ႉၼႆၵေႃႈ တၼ်ႇႁႃႇၵေႃႈ တူၵ်းပုတ်းၶၢတ်ႇပႅတ်ႈ၊ တၼ်ႇႁႃႇတူၵ်းပုတ်းၶၢတ်ႇပႅတ်ႈၵေႃႈ ဢုပႃႇတၢၼ်ႇၼၼ်ႉၵေႃႈ ၶၢတ်ႇပႅတ်ႈ၊ ဢုပႃႇတၢၼ်ႇၶၢတ်ႇပႅတ်ႈယဝ်ႉၼႆၵေႃႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉၵေႃႈ တူၵ်းၶၢတ်ႇပႅတ်ႈ။ ပေႃးၵုသူဝ်ႇ ဢၵုသူဝ်ႇၵၢမ်ႇ တူၵ်းၶၢတ်ႇပႅတ်ႈယဝ်ႉၼႆၵေႃႈ ဢၸႃႇတိ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၼႆႉႁဝ်းဝႃႈ ပေႃးဢဝ်ဝႃႈၼႆ တူင်ႇဝူင်းလေႃးပတိၸ်ႉၸသမုပ်ႉပၢတ်ႈၼၼ်ႉၼႆၵေႃႈ လွင်ႈတၢင်းဢၼ်တီႈႁဝ်းႁဵတ်းၵၢၼ် ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတၼႆႉ မၼ်းပွင်ႇဝႃႈ တတ်းတၼ်ႇႁႃႇ ၼင်ႇႁိုဝ်တၼ်ႇႁႃႇ ပေႃးတေတူၵ်းပုတ်းၶၢတ်ႇၵႂႃႇလႆႈၼၼ်ႉ ဢဝ်ၾႆးၶွင်ဝေႇတၼႃႇ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၽဝ်တိၵ်းတိၵ်း ၼင်ႇႁိုဝ်မၼ်းပေႃးတေတူၵ်းပုတ်းၶၢတ်ႇၵႂႃႇၼၼ်ႉ ပွင်ႇဝႃႈ ႁဝ်းႁဵတ်းၵၢၼ်တႃႇတေ တတ်းၶၢတ်ႇပႅတ်ႈတၼ်ႇႁႃႇ တီႈပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼႆႉ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်တီႈႁဝ်းသွၼ် ဢၼ်တီႈႁဝ်းၵျၢင်ႉတိုဝ်းၵမ်မူတ်းၼႆႉ မၼ်းပဵၼ်ႁဵတ်ႇတႃႇတေ ၶဝ်ႈဝႃႈထိုင်တီႈၽွၼ်းဢၵျူဝ်းသုၶ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ ၼႆႉ ၼႂ်းပိၺ်ႇၺႃႇ သီႇလ သမႃႇထိၼႆႉ ပေႃးႁူႉၸူးမူတ်းမူတ်းသဵင်ႈသဵင်ႈၼႆႉၵေႃႈ မၼ်းဢမ်ႇၸႂ်ႈတူဝ်ႁဝ်း ႁဵတ်းၸိူဝ်းႁဵတ်းလွင်ႈ တင်ႈတႄႇႁူဝ်ထိုင်တိၼ်ၼႆႉ မၼ်းပဵၼ်ဢၼတ်ႉတ။ ၸႂ်တီႈမၼ်းႁူႉၼၼ်ႉၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ၸဵပ်းတီႈမၼ်းပဵၼ်ယူႇၼၼ်ႉၼႆႉၵေႃႈ ပျေႃႇတီႈမၼ်းပဵၼ်ယူႇၼၼ်ႉ သိူဝ်းယူႇလႄႈသင် ၶီယူႇလႄႈသင်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၶႂ်ႈပဵၼ်သင်ၵေႃႈ တိူင်းမၼ်းၼႃႇ ပွႆႇမၼ်းၼႃႇ မၼ်းဢမ်ႇၸႂ်ႈႁဝ်း ဢမ်ႇပဵၼ်ႁဝ်း ဢမ်ႇမီးႁဝ်းၵေႃႈယဝ်ႉ ဢၼတ်ႉတ။ တီႈဢၼ်မၼ်းမၢၼ်ႇမႅၼ်ႈသိုဝ်ႈသႂ်လိူဝ်ပိူၼ်ႈသဵင်ႈသဵင်ႈၼၼ်ႉၼႆႉ ဢၼ်ႁဝ်းမႃးၼင်ႈတြႃးယူႇၼႆႉ ႁႂ်ႈႁၼ်သင်ၼႃႇ ဢၼ်မၼ်းသဵတ်ႈၸႃႇလိူဝ်ပိူၼ်ႈ ဢၼ်ၸႅတ်ႈလိူဝ်ပိူၼ်ႈၼၼ်ႉ ဢၼ်ၸဵပ်းၼၼ်ႉၼႃႇ ယႃႇပေၵူဝ်ၸဵပ်းၼၼ်ႉၼႃႇ တူၺ်းၵႂႃႇတီႈၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ ဢၼ်ႁၼ်ယူႇၵေႃႈလီ ဢၼ်ႁူႉယူႇၵေႃႈလီ ဢၼ်ႁပ်ႉဢဝ်ၼၼ်ႉၵေႃႈလီ ဝၢင်းႁႂ်ႈပဵၼ်ဢၼတ်ႉတတိၵ်းတိၵ်း ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၸဵပ်းတုၵ်ႉၶမၼ်းပေႃႇမႃးၼႆႉၵေႃႈ ၵဝ်ၵေႃႈၵိူတ်ႇမႃးၸွမ်းၼၼ်ႉၼႃႇ။ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၽိတ်းပိူၼ်ႈ ဢမ်ႇၸႂ်ႈၽိတ်းၵဝ်ၼႆႉ ဢၼ်ၼႆႉမၼ်းတေပေႃႇမႃး မၼ်းပဵၼ်ႁဵတ်ႇႁၢင်ႈဢဝ်ဢၵျွင်းတုၵ်ႉၶ။ မၼ်းၽုတ်းပေႃႇမႃးၵမ်းလႂ်လႂ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈဢဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢဝ်ႁဵတ်ႇႁၢင်ႈဢဝ်ဢၵျွင်းသုၶ ၵွၵ်းဢွၵ်ႇ ႁဵတ်ႇႁၢင်ႈဢဝ်ဢၵျွင်းတုၵ်ႉၶ တီႈၼႆႈ ၼႆႉႁွင်ႉဝႃႈပဵၼ်သဵၼ်ႈတၢင်း ထူၼ်ႈႁႃႈ ပဵၼ်သဵၼ်ႈတၢင်းၼိဝ်ႉပူဝ်ႇ။ တႃႇတေလႆႈမၵ်ႉလႆႈၽူဝ်ႇၼႆႉ ပဵၼ်သဵၼ်ႈတၢင်းဢၼ်ၼၼ်ႉ။ ပေႃးႁဵတ်းၸိူင်ႉၼႆၵေႃႈ လီလီၵၼ်ၵေႃႈ မၼ်းတေယူႇၼိူဝ်လူၵ်ႈလေႃးၵ ယူႇၼိူဝ်ၵၢမ်ႇတင်းသဵင်ႈ။ ဢၼ်ယူႇၼိူဝ်လူၵ်ႈလေႃးၵ ယူႇၼိူဝ်ၵၢမ်ႇတင်းသဵင်ႈ ဝႃႈပဵၼ်လေႃးၵုတ်ႉတရႃႇ။ ဢၼ်ၸွမ်းၵၢမ်ႇယူႇ ဢၼ်ႁပ်ႉၵၢမ်ႇယူႇ ဢၼ်ၸွမ်းၵၢမ်ႇယူႇၼၼ်ႉ ပိူၼ်ႈႁွင်ႉဝႃႈ လေႃးၵီႇ ၼႃႇ လေႃးၵီႇယ မၼ်းၵေႃႈတေလႆႈၸွမ်းၵၢမ်ႇ။ လေႃးၵုတ်ႉတရႃႇၼႆႉ ယူႇၼိူဝ်ၵၢမ်ႇ တတ်းၵၢမ်ႇ တတ်းၵၢမ်ႇပႅတ်ႈ ဢမ်ႇမီးၵၢမ်ႇဢဝ် ၸင်ႇတေပူၼ်ႉလႆႈ။ ပေႃးတိုၵ်ႉမီးၵၢမ်ႇယူႇၵေႃႈ တိုၼ်းဢမ်ႇပူၼ်ႉလႆႈၼင်ႇၵဝ်ႇ။ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပိုင်ႈဢိင်လိူဝ်သေၵၢမ်ႇ မၼ်းၸင်ႇတေၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ။ ၵၢမ်ႇပဵၼ်ဢၵျွင်းမၼ်း ၵမ်ႇမုတ မတ္တတိ လေႃးၵေႃးၼႆႉ မီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်းၼၼ်ႉၼႃႇ ႁဵတ်းဢၼ်လႂ်ဝႆႉၵေႃႈ တေလႆႈႁပ်ႉဢၼ်ၼၼ်ႉ။ ပေႃးမိူဝ်ႈၵုသူဝ်ႇၵၢမ်ႇ သူင်ႇၽွၼ်းဢၵျူဝ်းၼႆၵေႃႈ တေလႆႈႁပ်ႉၵုသူဝ်ႇၵၢမ်ႇ ၵၢမ်ႇလီ။ ပေႃးမိူဝ်ႈဢၵုသူဝ်ႇၵၢမ်ႇ သူင်ႇၽွၼ်းဢၵျူဝ်းၼႆၵေႃႈ တေလႆႈႁပ်ႉၵၢမ်ႇဢၵုသူဝ်ႇ ၵၢမ်ႇႁၢႆႉၼႃႇ။ ၼႃႇ ၵူၺ်းၵႃႈ ဝိပသ်သၼႃႇၼႆႉ မၼ်းတတ်းၵၢမ်ႇပႅတ်ႈၵမ်းလဵဝ် ႁိုဝ်မီးဢႃႈ ၵၢမ်ႇၼႆႉ။ ၵၢမ်ႇၶၢဝ်ၵေႃႈဢမ်ႇမီး ၵၢမ်ႇၽိူၵ်ႇၵေႃႈဢမ်ႇမီး ၵၢမ်ႇလမ်ၵေႃႈဢမ်ႇမီး ၵၢမ်ႇၶၢဝ်ဢမ်ႇလမ်ၼၼ်ႉၼႆႉၵေႃႈဢမ်ႇမီး။ ပေႃးမိူဝ်ႈလႂ်တတ်းၵၢမ်ႇပႅတ်ႈလႆႈၼႆႉ မၼ်းၸင်ႇတေယူႇၼိူဝ်ၵၢမ်ႇ မၼ်းၸင်ႇတေယူႇပူၼ်ႉၵၢမ်ႇ ၸွမ်းၵၢမ်ႇ။ ပေႃးဢမ်ႇၸႂ်ႈၵေႃႈ ၵၢမ်ႇႁၢႆႉလူး ၵၢမ်ႇလီလူးၼႆႉ ပိူၼ်ႈၵၢမ်ႇလီလူး ႁဝ်းၵၢမ်ႇႁၢႆႉ ၵမ်းႁဝ်းၵၢမ်ႇႁၢႆႉ ပိူၼ်ႈၵၢမ်ႇလီ ပဵၼ်ၵၼ်ၵႂႃႇ ပဵၼ်ၵၼ်မႃး လီလီၼႃႇ ၵၢမ်ႇမၼ်းဝႃႈၼၼ်ႉ ၵမ်းၵေႃႈလီ ၵမ်းၵေႃႈႁၢႆႉ။ မၼ်းတေႁၢႆႉသေႇသေႇၵေႃႈဢမ်ႇၸႂ်ႈ မၼ်းတေလီယူႇသေႇသေႇၵေႃႈဢမ်ႇၸႂ်ႈ။ မိူဝ်ႈၵၢမ်ႇဢၵျူဝ်း လွင်ႈတၢင်းလီ ဢမ်ႇပႆႇသူင်ႇၽွၼ်းၵေႃႈ မၼ်းၵေႃႈ မၼ်းမိူၼ်ၵၼ်ၼၼ်ႉၼႃႇ။ မိူဝ်ႈၵၢမ်ႇလီသူင်ႇၽွၼ်းဢၵျူဝ်းၵေႃႈ မၼ်းၵေႃႈလီယူႇလီလီၼၼ်ႉၼႃႇ။ ႁဵတ်းမိူၵ်ႈ ႁဵတ်းလိူင်ႈ ႁဵတ်းသိုဝ်ႈၵေႃႈ ဢၵုသူဝ်ႇၵၢမ်ႇၼႆႉ ဢမ်ႇပႆႇသူင်ႇတူၺ်းလူး မၼ်းၵေႃႈႁပ်ႉပူၺ်ႈၵုသူဝ်ႇၵၢမ်ႇမၼ်းၼၼ်ႉၼႃႇ။ မၢင်ၵေႃႉမၼ်းပဵၼ်ၼၼ်ၼေႃႈ။ ႁဵတ်းမိူၵ်ႈႁဵတ်းလိူင်ႈ ဢမ်ႇမီးသိၼ်မီးထမ်း ႁဵတ်းၵႂႃႇၵႃႈဝႃႈၵႃႈပဵၼ် ယင်းတိုၵ်ႉၵၢမ်ႇလီယူႇ ယင်းၵေႃႈယင်းပဵၼ်ၵၢမ်ႇလီယူႇ သဵင်ႈသဵင်ႈဢၼ်ၼႆႉ။ မၢင်ပွၵ်ႈ ပေႃးႁဝ်းႁၼ်ပိူၼ်ႈၼႆၵေႃႈ ႁဝ်းၵေႃႈသမ်ႉတေၼွႆႉၸႂ်ၼင်ႇၵဝ်ႇဝႃႈ ဢရူဝ်ႇၵႃႇၸူဝ်ႇ ၵဝ်ႁူႉၵႂၢမ်းမႃး လွင်ႈတၢင်းလီၼႆႉၵေႃႈ ႁဵတ်းသေႇသေႇ၊ လွင်ႈတၢင်းမိူၵ်ႈၼႆႉၵေႃႈ ယင်းဢမ်ႇႁဵတ်းၼႆ ၵဝ်ၵေႃႈယင်းတိုၵ်ႉပဵၼ်ၸိူင်ႉၼႆယူႇ၊ ၵၢမ်ႇၵေႃႈ ပေႃးဢမ်ႇလီသေဢိတ်းၼႆ သင်မီးၼင်ႇၵဝ်ႇ ၵမ်းၼၼ်ႉ တႃႇၵေႃႈ ဢမ်ႇႁဵတ်းၵေႃႈယဝ်ႉဢႃႈ။ လွင်ႈတၢင်းလီၼႆႉ ႁဵတ်းဢမ်ႇႁဵတ်းၵေႃႈ မၼ်းသူင်ႇၽွၼ်းဢၵျူဝ်းသင် ဢမ်ႇမီးဢၵျူဝ်းသင်ၼႆၵေႃႈ ၸၢင်ႈမီးဢႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵုသူဝ်ႇၵၢမ်ႇ ယင်းပႆႇသူင်ႇၽွၼ်းဢၵျူဝ်းတိူဝ်းၼႃႇ။ ၸၢတ်ႈၼႆႉဢမ်ႇသူင်ႇၵေႃႈ ၸၢတ်ႈၼႃႈ ဢမ်ႇၸၢင်ႈသူင်ႇၼၼ်ႉၼႃႇ။ မၢင်ၵေႃႉ ၵၢမ်ႇလီ ႁဵတ်းလီ ႁဵတ်းမိူၵ်ႈလိူင်ႈၵူႈၵူႈၸိူဝ်ႉၵူႈလွင်ႈၵေႃႈ ယင်းပႆႇၵၢမ်ႇႁၢႆႉတိူဝ်း၊ ယင်းတိုၵ်ႉႁဵတ်းသင်ၵေႃႈ မၼ်းယင်းတိုၵ်ႉလီယူႇတိၵ်းတိၵ်းၼႆၼႃႇ။ ၼႂ်းလူၵ်ႈလေႃးၵၼႆႉ ႁဵတ်းဢၼ်လႂ် ဝၵ်ႉဢၼ်လႂ်ၵေႃႈ ယင်းတိုၵ်ႉမၢၵ်ႈမီးလီပဵၼ် တွၼ်ႈလူႇတွၼ်ႈတၢၼ်း တွၼ်ႈႁဵတ်းၵၢၼ်လီႁဵတ်းပွၵ်ႈ မၼ်းၵေႃႈယင်းယူႇလီၵိၼ်လီယူႇ ယူႇပျေႃႇၵိၼ်မူၼ်ႈယူႇ။ ၵွပ်ႈပိူဝ်ႈဝႃႈ ဢၵုသူဝ်ႇၵၢမ်ႇၼႆႉ မၼ်းပႆႇသူင်ႇၽွၼ်းဢၵျူဝ်းတိူဝ်ႉ၊ ၵုသူဝ်ႇၵၢမ်ႇ မၼ်းသူင်ႇဢွၼ်တၢင်းၼၼ်ႉၼႃႇ။ ၵွပ်ႈၵႃႈႁဵတ်းသင်ဝႆႉၵေႃႈယဝ်ႉယဝ်ႉ ဢၼ်ဝႃႈတေႁၢႆလၢႆၼႆႉ မၼ်းတိုၼ်းဢမ်ႇမီးၼၼ်ႉၼႃႇ။ ပေႃးတေပိုင်ႈဢိင်လိူဝ်သေ လွင်ႈတၢင်းလီလႄႈဢမ်ႇလီ လွင်ႈတၢင်းမိူၵ်ႈလႄႈ လွင်ႈတၢင်းၵုသူဝ်ႇလႄႈ ဢၵုသူဝ်ႇၼၼ်ႉၼႆႉ မၼ်းယဝ်ႉဢႃႈ၊ ၵမ်းၵေႃႈလီ ၵမ်းၵေႃႈႁၢႆႉ။ ပိုင်ႈဢိင်ၵၢမ်ႇမူတ်းတိၵ်းတိၵ်းၵေႃႈ မၼ်းလီၼႃႇ။ ပေႃးမိူဝ်ႈလႂ် ႁဝ်းဢမ်ႇမီးဝီႇရိယလႄႈၵၢမ်ႇ ဢမ်ႇမီးဝီႇရိယလႄႈၺၢၼ်ႇၸွမ်းၵေႃႈ တေပိုင်ႈဢိင်ၵၢမ်ႇဢၼ်လဵဝ်ၵေႃႈ ဢမ်ႇလႆႈ။ ၸင်ႇဝႃႈ တေလႆႈမႃးႁဵတ်းၵၢၼ် တႃႇတေယူႇၼိူဝ်ၵၢမ်ႇ တႃႇတေပူၼ်ႉၵၢမ်ႇၼႆႉ မၼ်းၸင်ႇတေယဝ်ႉ မၼ်းၸင်ႇတေသုတ်းသဵင်ႈ။ မၼ်းၸင်ႇတေပူၼ်ႉတၢင်းတုၵ်ႉၶတႄႉ။ ပေႃးၵၢမ်ႇသုတ်းၼႆၵေႃႈ ၵၢမ်ႇသဵင်ႈ ၵၢမ်ႇလီသဵင်ႈၼႆၵေႃႈ တေလႆႈၺႃးၵၢမ်ႇႁၢႆႉ၊ ပေႃးၵၢမ်ႇႁၢႆႉသဵင်ႈၼႆၵေႃႈ တေလႆႈၺႃးၵၢမ်ႇလီ။ ၵူၺ်းၵႃႈ မၼ်းတိုၼ်းမီးလီမီးႁၢႆႉ လေႃးလေးၵၼ်ၼႆႉ သုၼ်ႇသၢၼ်ၵၼ်ယူႇတိၵ်းတိၵ်း။ မၼ်းယဝ်ႉသုတ်းသဵင်ႈပွၵ်ႈဢႃႈ။ ပေႃးဝႃႈယင်းတိုၵ်ႉဢဝ်ၸွမ်းၵၢမ်ႇမူတ်း မၼ်းပဵၼ်လေႃးၵီႇ လေႃးၵီႇသမ်ႇပတိၼႆႉ။ ၵူၺ်းၵႃႈ ၵၢၼ်ႁဵတ်းတြႃးၼႆႉ မၼ်းပဵၼ်လေႃးၵုတ်ႉတရသမ်ႇပတိ။ ပွင်ႇၸႅင်ႈလႅင်းၸႂ်ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ႁၼ်ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼႂ်းသၼ်ႇၼႆႉ ပဵၼ်တုၵ်ႉၶ၊ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵွင်တုၵ်ႉၶ။ ၼႆႉ ထမ်းမီးဢဝ်ႁၼ်သဵင်ႈသဵင်ႈ၊ ထမ်းၸႂ်ႁူႉ ဢၼ်တီႈမၼ်းပဵၼ်ယူႇၸိူင်ႉၼၼ်ၼႃႇ၊ ၸႂ်ႁဝ်းဢမ်ႇမီး ႁဝ်းဢမ်ႇပဵၼ် ႁဝ်းဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈႁဵတ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ၊ တေလႆႈမီးဢင်ႇၵႃႇလၵ်ႉၶၼႃႇသွင်ပိူင်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ၊ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ။ ပေႃးႁၼ်ဢၼ်ၼႆႉ ဝူၼ်ႉဢၼ်ၼႆႉ တိတ်ႉထိ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ၊ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ၊ ႁႃဢၼ်ၸႅတ်ႈ ႁၼ်ဢၼ်ၸႅတ်ႈ လႆႈဢၼ်ၸႅတ်ႈ ပဵၼ်ဢၼ်ၸႅတ်ႈၼႃႇ။ ပေႃးပဵၼ်ဢၼ်တႄႉၵေႃႈ မၼ်းၵေႃႈဢမ်ႇမီးသိူမ်ႇ ဢမ်ႇမီးထွႆ ဢမ်ႇမီးတူၵ်း၊ မၼ်းမီးတႄႇၶိုၼ်ႈယႂ်ႇ တေႃႇထိုင်ၵေႃႈ ႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ်။ ၵွပ်ႈပိူဝ်ႈၼၼ်ၼႆၵေႃႈ ဢဝ်ယၢမ်းပိင်ႇၺႃႇ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတသၽေႃးၼႆၼႆႉ။ သႃႇထု သႃႇထု သႃႇထု။